မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လွၼ်ႉမွၼ်းၵႂၢမ်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁၼ်မႅၼ်ႈ လွၼ်ႉမွၼ်းၵႂၢမ်းဢၼ်ၼိုင်ႈ တႅမ်ႈဝႆႉဝႃႈ ယႃႇပေမိူၼ်မႅင်းမူၼ်း ၼႆၶႃႈဝႃႈၼႃ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်းၶႃႈၼေႃႈ ပိူၼ်ႈဝႃႈ ယႃႇပေယူႇႁႂ်ႈမိူၼ်မႅင်းမူၼ်း ၵူၺ်းၵႃႈဝႃႈ ႁႂ်ႈမိူၼ်ၼင်ႇၽိုင်ႈလႄႈ ၼႆၶႃႈဝႃႈၼႃ။ ၵေႃႈဢမ်ႇပႆႇပေႃးႁူႉတီႈပွင်ႇမၼ်းၵႃႈႁိုဝ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃးဢမ်ႇပေႃးႁိုင်ၼႆႉၵေႃႈ လႆႈႁၼ်မႅၼ်ႈလွၼ်ႉမွၼ်းၵႂၢမ်းဢၼ်ၼႆႉၼႆသေလႄႈ တေၶႂ်ႈယွၼ်းဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈဝႃႈ ယႃႇပေယူႇမိူၼ်မႅင်းမူၼ်းၼႆၶႃႈဝႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မႅင်းမူၼ်းၼႆႉ သဵင်မၼ်းတႄႉၵေႃႈလင်ၼႃၼႆၶႃႈၼေႃႈ။ မၼ်းမီးသဵင်ၵူၺ်း ၵူၺ်းၵႃႈဝႃႈ မၼ်းဢမ်ႇႁဵတ်းဢီႈသင် မၼ်းႁဵတ်းဢီႈသင်ဢမ်ႇလႆႈၼႆၶႃႈ။ ႁဝ်းၶႃႈလႆႈတွၼ်ႈသွၼ်တီႈလႂ်လႃႇ ပေႃးဝႃႈၼႆၸိုင်ၼႆ မၢင်ၵေႃႉၼႆႉၼႆၶႃႈၼေႃႈ ၵုမ်ႇဝူၼ်ႉ ၵုမ်ႇပွင်ႉ ၵုမ်ႇဝႃႈယူႇ တင်းဝၼ်းတင်းဝၼ်းၼႆၶႃႈၼေႃႈ။ ၵမ်းၵေႃႈၼႄဝႃႈ ၽဝၸၢတ်ႈပၢၼ် ဢၼ်တုၵ်ႉၶ ဢၼ်ယၢပ်ႇၽိုတ်ႇယူႇ ၵူႈမိူဝ်ႈၵူႈဝၼ်းၼႆႉ ပဵၼ်ယွၼ်ႉပိူဝ်ႈဝႃႈ ၵုသူဝ်ႇၵၢမ်ႇဢမ်ႇလီ ၵၢမ်ႇသင်ပေႉမႃးပဵၼ်ၼႆ ယွၼ်ႉပိူဝ်ႈဝႃႈၵိူတ်ႇတီႈၼၼ်ႈ ယွၼ်ႉပိူဝ်ႈဝႃႈၵိူတ်ႇမႃးပိုၼ်ႉတီႈတီႈၼႆႈၼႆ ၼႄလူင်းၵႂႃႇ ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၼႃႈၵၢၼ်တၢင်းငၢၼ်းတူဝ်ၸဝ်ႈၵဝ်ႇ ဢမ်ႇမိူၼ်ပိူၼ်ႈ ဢမ်ႇၶိုတ်းပိူၼ်ႈၵေႃႈ သမ်ႉၵႂႃႇဝႃႈၵႂႃႇၼႄပိူၼ်ႈ ၼႄမဵဝ်းယဝ်ႉမဵဝ်းဝႃႈ ပေႃးဢမ်ႇယဝ်ႉဝႃႈႁႂ်ႈပွၵ်ႈ တင်းဝၼ်းတင်းဝၼ်း ႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလူင်းမိုဝ်းႁဵတ်းၼၼ်ႉၶႃႈၼႃႇၼေႃႈ။ ဢၼ်တႄႉတႄႉမၼ်းၼႆႉ ပေႃးဝႃႈၶႂ်ႈႁႂ်ႈၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ၵႂႃႇတၢင်းၼႃႈႁႃႉ ဢမ်ႇၼၼ်ၵေႃႈ ၵၢၼ်ငၢၼ်းတူဝ်ၸဝ်ႈၵဝ်ႇယဝ်ႉ ၵၢၼ်ငၢၼ်းတူဝ်ၸဝ်ႈၵဝ်ႇဢွင်ႇမၢၼ်လႄႈ ၸိူဝ်းၼႆႉၼႆႉ မၼ်းလူဝ်ႇလႆႈလူင်းမိုဝ်းႁဵတ်း လူဝ်ႇလႆႈဝူၼ်ႉၶူင်သၢင်ႈသေၵေႃႈ ႁဵတ်းသၢင်ႈၵႂႃႇၵမ်းလဵဝ်ၼႆၶႃႈၼေႃႈ။ မၼ်းၸင်ႇၵွႆႈမီးလွင်ႈပဵၼ်ပၢႆးလႅၵ်ႈလၢႆႈမႃးၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵုမ်ႇပွင်ႉ ၵုမ်ႇၶၢင်း ၵုမ်ႇၼႄမဵဝ်း ၼႄမဵဝ်းၵူၺ်းမၼ်းၵေႃႈ မၢင်ၵေႃႉၼႆႉၵေႃႈ ၼႄပႃးပိူၼ်ႈၼႆၸိုင် မၼ်းၵေႃႈဢမ်ႇမိူၼ် မၼ်းၵေႃႈမိူၼ်ၼင်ႇမႅင်းမူၼ်းၵူၺ်းၼႆၶႃႈၼေႃႈ။ ၸၢတ်ႈပၢၼ်ၼႆႉတႄႉ ဢမ်ႇၵႂႃႇတၢင်းလႂ်လႆႈၼႆၶႃႈ။ မႅင်းမူၼ်းဢၼ်ဝႃႈၼႆႉ သဵင်မၼ်းတႄႉၵေႃႈ လင်ၼႃႇၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ သဵင်မၼ်းတေလင်ဝူး သဵင်မႅင်းမူၼ်းဝႃႈႁိုဝ်တႄႉၵေႃႈ ဢမ်ႇႁူႉၵေႃႈ တေမီးသဵင်ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ မၼ်းၼႆႉၵေႃႈ တေမိၼ်ပၼ်ႇၵႂႃႇပၼ်ႇမႃးယူႇတီႈၵဝ်ႇတီႈလဵဝ်ၵူၺ်းၼႆၶႃႈဢေႃႈ။ မႅင်းမူၼ်းၼႆႉ ဢမ်ႇဝႃႈမၼ်းတေၵႂႃႇမိၼ်တီႈလႂ်ၼႆ ၽႂ်ၽႂ်ၵေႃႈတေဢမ်ႇၵဵဝ်ႇၶႃႈၼေႃႈ။ မိၼ်မႃးႁိမ်းၸမ်ၵူၼ်းၼႆ ပိူၼ်ႈၵေႃႈဢမ်ႇၵဵဝ်ႇႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ မႅင်းမူၼ်းၼႆႉ ၵမ်ႈပႃႈၼမ်တႄႉၵေႃႈ မၼ်းၼႆႉၵေႃႈတေမိၼ်ယူႇႁိမ်းႁွမ်း ဢၼ်တူႇဢၼ်ၼဝ်ႈ ၵွင်ယုၵ်းယၢၵ်ႈဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၵေႃႈမိူၼ်ၵၼ်ၼႆ ပေႃးဝႃႈႁဝ်းၶႃႈၵူၺ်းၵုမ်ႇပွင်ႉ ၵုမ်ႇၶၢင်း ၵုမ်ႇလၢတ်ႈ ၵုမ်ႇသႄႉ ၵုမ်ႇၼႄ မဵဝ်းၼိုင်ႈယဝ်ႉမဵဝ်းၼိုင်ႈယူႇတိၵ်းတိၵ်း ႁဝ်းဢမ်ႇပဵၼ်ပၢႆးလႅၵ်ႈလၢႆႈ လူၺ်ႈလူင်းမိုဝ်းႁဵတ်း ပေႃးဝႃႈၼႆၸိုင် ၽဝၸၢတ်ႈပၢၼ်ႁဝ်းၵေႃႈတေမိူၼ်ၸိူင်ႉၼင်ႇၼၼ်ယဝ်ႉ တေပၼ်ႇၵႂႃႇပၼ်ႇမႃးယူႇၵဝ်ႇ ယူႇတီႈၵဝ်ႇတီႈလဵဝ်ၵူၺ်းၼႆၶႃႈဢေႃႈ။ ၼႃႈၵၢၼ်တၢင်းငၢၼ်းႁဝ်းၵေႃႈ ဢမ်ႇၶိုပ်ႈၼႃႈ ဢမ်ႇၶိုၼ်ႈယႂ်ႇ ဢမ်ႇၶိုပ်ႈၼႃႈၵူၺ်း ဢမ်ႇၵႃး မၼ်းၵေႃႈတေပၼ်ႇၵႂႃႇပၼ်ႇမႃးယူႇ တီႈၵဝ်ႇတီႈလဵဝ် ၸိူင်ႉၼၼ်ၵူၺ်းယဝ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ မၼ်းတၢပ်ႈလူဝ်ႇလႆႈလၢတ်ႈၼမ်ဝႃႈ လွင်ႈဢွင်ႇမၢၼ်ႁဝ်း တေဢွင်ႇမၢၼ်ဝႃႈၸိူင်ႉဝႃႈ မၢင်ၵေႃႉၼႆႉ တေႁဵတ်းတေသၢင်ႈဢီႈသင်ၵေႃႈ ဢၼ်ပႆႇလူင်းမိုဝ်းႁဵတ်းၶႃႈၼႃႇ သမ်ႉပေႃးလၢတ်ႈဝႆႉဢွၼ်တၢင်းယဝ်ႉၼႆၶႃႈၼေႃႈ။ လၢတ်ႈဝႃႈတေႁဵတ်းၸိူင်ႉၼၼ် တေလၢတ်ႈႁဵတ်းၼႆ မီးယိူင်းဢၢၼ်းၸိူင်ႉၼႆ ဢလူဝ်ႇလၢတ်ႈၼႆႉမေႃၼႃႇၶႃႈၼေႃႈ။ ပဵၼ်တႄႉပဵၼ်တိူဝ်ႉဝႃႈ ၸဝ်ႈၵဝ်ႇၼႆႉ ၶႅၼ်ႇၸိူင်ႉၼႆ ၸဝ်ႈၵဝ်ႇတေႁဵတ်းၼႆ ၸဝ်ႈၵဝ်ႇတေပွႆႇၶူင်သၢင်ႈႁဵတ်းၸိူင်ႉၼႆ ႁဝ်းၼႆႉမီးၸိူင်ႉၼႆ ႁဝ်းၼႆႉတေႁဵတ်းၸိူင်ႉၼႆ လၢတ်ႈဢွၵ်ႇတိၵ်းတိၵ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလႆႈလူင်းမိုဝ်းႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈၼႆႉၼႆႉ ဢၼ်လွင်ႈယႂ်ႇမၼ်းၼႆႉ မၼ်းဢမ်ႇၸႂ်ႈလႆႈဝႃႈယူႇတီႈၵႂၢမ်းလၢတ်ႈၵူၺ်း မၼ်းယူႇတီႈၼမ်ႉၽွၼ်းပၢင်ၵၢၼ်ၶွင်တူဝ်ၸဝ်ႈၵဝ်ႇႁဝ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းၼႆၶႃႈၼေႃႈ ႁဝ်းၶႃႈၼႆႉၵေႃႈ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ မၢင်ၵေႃႉၼႆႉၼႆ ၶႂ်ႈႁႂ်ႈၼႃႈၵၢၼ်တူဝ်ၸဝ်ႈၵဝ်ႇၼႆႉ ၶိုၼ်ႈယႂ်ႇမႂ်ႇသုင် ၶႂ်ႈမၢၵ်ႈမီး ၶႂ်ႈမီးၽဝၸၢတ်ႈပၢၼ်တီႈလီၶႃႈဢေႃႈ။ ၵူၺ်းၵႃႈဝႃႈ သမ်ႉၵူဝ်ၼႃႇၶႃႈၼႃႇ တေလၢတ်ႈသင်ၵေႃႈၵူဝ် တေႁဵတ်းသင်ၵေႃႈၵူဝ် တေလူင်းမိုဝ်းႁဵတ်းသင်ၵေႃႈၵူဝ် လူင်းၵႂႃႇၵူႈၸိူဝ်ႉၵူႈမဵဝ်းၼႆ ၵမ်းၵူဝ်ပဵၼ်ၼၼ်ဝႃႈ ၵမ်းၵူဝ်ပဵၼ်ၼႆဝႃႈ ပေႃးဝႃႈဢမ်ႇပဵၼ်မႃး ဢမ်ႇၵွၼ်ႇၼႄပိူၼ်ႈၼႄႁင်ဝႃႈၼႆ မၼ်းတေႁိုဝ်လႆႈၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇၼႃႈၵၢၼ်တေၶိုၼ်ႈယႂ်ႇ ၵၢၼ်ငၢၼ်းတေယဝ်ႉၵႂႃႇၼႆ ၵူၼ်းလူဝ်ႇလႆႈႁတ်းႁၢၼ် လူဝ်ႇလႆႈႁတ်းႁဵတ်း ႁတ်းၶၢမ်ႇ ႁတ်းႁိူဝ်ႉ ႁတ်းမွႆႈ ႁႅဝ်ၵေႃႈ ႁဵတ်းသၢင်ႈ မၼ်းၸင်ႇၵွႆႈယဝ်ႉတူဝ်ႈ လွင်ႈၵၢၼ်ငၢၼ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈတီႈလူင်းမိုဝ်းႁဵတ်း ဢၼ်ဝႃႈၼၼ်ႉ မၼ်းလမ်ႇလွင်ႈၼႆၶႃႈၼေႃႈ။ ၵူၼ်းတီႈတႄႇႁဵတ်း လူင်းမိုဝ်းႁဵတ်းၼၼ်ႉၵူၺ်း ဢၼ်တီႈတေၸၢင်ႈၵႂႃႇလႆႈထိုင်တီႈယိူင်းမၢႆၼႆၶႃႈ။ ၵူၼ်းတီႈဢၼ်ႁဵတ်းလႆႈ မၢင်ၵေႃႉၼႆႉ မၢင်ၵေႃႉၼႆႉ ၶဝ်ႁဵတ်းၵတ်ႉၶႅၼ်ႇၼႃႇၶႃႈၼေႃႈ၊ ၶဝ်ႁဵတ်းၵၢၼ်ၵတ်ႉၶႅၼ်ႇၼႃႇ၊ ၵူၺ်းၵႃႈဝႃႈ ၶဝ်ဢမ်ႇပေႃးလၢတ်ႈၼမ်ဢီႈသင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၼႃႇဝႃႈ ၶဝ်တေၶူင်သၢင်ႈႁဵတ်း ဝႃႈတေပဵၼ်ၵၢၼ်ငၢၼ်းဢီႈသင်ၵေႃႈယဝ်ႉၶႃႈၼႃႇ၊ မၢင်ၵေႃႉၼႆႉ ဢူဝ်ႈ လၢတ်ႈတႄႉလီၼႃႇၶႃႈၼေႃႈ၊ တေႁဵတ်းၼၼ်ႉ တေႁဵတ်းၼႆၼႆ၊ ၵူၺ်းၵႃႈဝႃႈ ႁဵတ်းတႄႉတႄႉၵေႃႈ ဢမ်ႇႁဵတ်းလႆႈသင်။ မၢင်ၵေႃႉၼႆႉ ပိူၼ်ႈတႄႉၵေႃႈ ဢမ်ႇပေႃးလၢတ်ႈဢီႈသင်ၼမ်ၵႃႈႁိုဝ်၊ ၵူၺ်းၵႃႈဝႃႈ ႁဵတ်းလႆႈၼမ်ၼႃႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ မၢင်ၵေႃႉၼႆႉ ၶဝ်ၼႆႉၵေႃႈ တေၸုၵ်းပွင်ႉလူင်းၵႂႃႇထႅင်ႈဝႃႈ တူင်ႇဝူင်းၵူၼ်းၼႆႉ ဢမ်ႇမီးလွင်ႈၽဵင်ႇပဵင်း ဢမ်ႇမီးတိုဝ်ႉတၢင်း ၵၢမ်ႇႁၢႆႉၼႃႇ ပဵၼ်ၼီႈပဵၼ်ၼႆၼႆႉ မၼ်းပွင်ႉပွင်ႉၼႄးၼႄး သႄႉၼႄးလူင်းၵႂႃႇ ၵူႈမဵဝ်းမဵဝ်း ႁဵတ်းၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ လႆႈၶၢဝ်းယၢမ်းမႃးမိူၼ်ၵၼ်မူတ်းၵူၺ်းၼႆၶႃႈၼေႃႈ။ ဢမ်ႇဝႃႈပိူၼ်ႈဝႃႈႁဝ်း ဢမ်ႇဝႃႈၽႂ်ၵေႃႈယဝ်ႉ လႆႈၶၢဝ်းယၢမ်း 24 ၸူဝ်ႈမူင်းမိူၼ်ၵၼ်။ ၵူၺ်းၼႃႇဝႃႈ မၢင်ၵေႃႉၼႆႉ ပိူၼ်ႈၼႆႉၵေႃႈ ဢဝ်ၶၢဝ်းယၢမ်း ဢၼ်တီႈမီးတင်းမူတ်းၼႆႉ ၵေႃႈမႃးသူင် ၵေႃႈမႃးၶူင်လွင်ႈၼႃႈၵၢၼ်တၢင်းငၢၼ်း မႃးႁဵတ်းၵၢၼ်ႁဵတ်းငၢၼ်း ႁႃတူဝ်ၸဝ်ႈၵဝ်ႇ။ မၢင်ၵေႃႉသမ်ႉ ၵုမ်ႇၵႂႃႇပွင်ႉမဵဝ်းမဵဝ်း ၵူၺ်းဢမ်ႇၵႂႃႇ ၵႂႃႇႁႃဝၢင်းမဵဝ်းမဵဝ်း ႁဵတ်းၼႆ မၼ်းၵေႃႈႁဵတ်းႁႂ်ႈသုမ်းၶၢဝ်းယၢမ်းၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ တိုဝ်ႉတၢင်းတူဝ်ၸဝ်ႈၵဝ်ႇႁဝ်းၼႆႉ ၽႂ်လႆႈၵႆႉ ၽႂ်လႆႈႁႃ ၵေႃႈမၼ်းလႆႈၵူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေသုမ်းၶၢဝ်းယၢမ်းၵႂႃႇၸွမ်းလွင်ႈၶီႈပွင်ႉၶီႈလႃႇ ၶီႈၶၢင်း ဝႃႈမဵဝ်းမဵဝ်း လိၵ်ႈလိၵ်ႈၼႆၶႃႈၼေႃႈ။ ႁႂ်ႈလႆႈပွၵ်ႈမႃးတူၺ်းတူဝ်ၸဝ်ႈၵဝ်ႇႁေၵေႃႈ ဢဝ်ၶၢဝ်းယၢမ်းၵူႈၼႃႈတီႈ ဢၼ်ၸဝ်ႈၵဝ်ႇမီးယူႇၼၼ်ႉ ၶတ်းၸႂ်ႁဵၼ်းႁူႉလႄႈ ၶတ်းၸႂ်ႁဵတ်းသၢင်ႈလႄႈ ၼင်ႇႁိုဝ်ၼႃႈၵၢၼ်တၢင်းငၢၼ်းၸဝ်ႈၵဝ်ႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေႁႂ်ႈယူႇမိူၼ်ၼင်ႇမႅင်းမူၼ်းၼႆၶႃႈဝႃႈၼႃႇ၊ မီးသဵင်ၵူၺ်း မၼ်းမီးဢဵၼ်ႁႅင်းသင်ၼႆၶႃႈၼေႃႈ။ လွင်ႈႁဵတ်းတၢင်းသၢင်ႈ လွင်ႈၼႄၽွၼ်းပၢင်ၵၢၼ်ငၢၼ်းၼၼ်ႉယဝ်ႉၶႃႈ တီႈဢၼ်မီးၵႃႈမီးၶၼ်လူင်လၢင်ၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးလွင်ႈၶတ်းၸႂ် ဢဝ်ၶၢဝ်းယၢမ်းမႃးၸႂ်ႉတိုဝ်း ၼင်ႇမီးၵႃႈၶၼ် ပေႃးဝႃႈၼႆၸိုင် ဝၼ်းၼိုင်ႈၵေႃႈတေႁွတ်ႈထိုင်လႆႈတီႈယိူင်းဢၢၼ်း ဢၼ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ယူႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵတ်ႉ လဵၵ်းၵၼ်ယႃႇရတ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ၊ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉၼႆႉ ၵုမ်ႇၶၢင်းၵုမ်ႇပွင်ႉ ၵုမ်ႇၼႄးမဵဝ်းမဵဝ်းၼႆ လိူဝ်သေဝႃႈတေတိူဝ်ႉၶိူၵ်ႈတေႃႇၶၢဝ်းယၢမ်း တႃႇႁဵတ်းၵၢၼ်ငၢၼ်းတူဝ်ၸဝ်ႈၵဝ်ႇယဝ်ႉၵူၺ်းဢမ်ႇၵႃး ႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ် ႁဵတ်းႁႂ်ႈၸႂ်ႁိူဝ်ႉပႃးထႅင်ႈလူးၵွၼ်ႇယဝ်ႉၼႆၶႃႈၼေႃႈ။ ယွၼ်းပၼ်ႁႅင်းၸႂ်ၵူႈၵေႃႉၶႃႈၼႃႈ၊ သိုပ်ႇၶတ်းၸႂ်ၵႂႃႇၼႆၶႃႈၼေႃႈ၊ ႁႂ်ႈႁွတ်ႈထိုင်တီႈယိူင်းမၢႆၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။